မႂ်ႇသုင်ၶႃႈ မိူဝ်ႈၼႆႉ တေမႃးၶႆႈဢၢၼ်ႇလူၸိူင်းၽူႈယိင်းၶႃႈၼေႃႈ။ ပဵၼ်ၽူႈယိင်းတႅမ်ႈၶႃႈၼေႃႈ။ ပၢႆၵမ်ႈၽူႈတႅမ်ႈၸိူင်းတႄႉ ပဵၼ်ယိင်းဢႃႇတီႇၼႆၶႃႈ။ ၸိုဝ်ႈၸိူင်းတႄႉ ႁွင်ႉဝႃႈ ၽွင်းတိုၵ်ႉပဵၼ်လုၵ်ႈႁဵၼ်းၼႆၶႃႈၼေႃႈ။ ပဵၼ်ၸိူင်းၽူႈယိင်းၶႃႈၼေႃႈ။ ယိင်းလႄႈဢေးၸၢမ်ၼႆႉ ပဵၼ်ဢူၺ်းၵေႃႉၵၼ်၊ ႁဝ်းယူႇၸၼ်ႉ 10 မိူၼ်ၵၼ်ၼေႃႈ။ ယိင်းၶဝ်သွင်ၵေႃႉ ယူႇဝၢၼ်ႈၼွၵ်ႈႁႄ လႆႈမႃးၶိုၼ်ႈႁူင်းႁဵၼ်း တီႈၼႂ်းဝဵင်းၸိူင်ႉၼၼ်။ ဢေးၸၢမ် ၸင်ႇဢွၼ်ယိင်းမိူဝ်းဝႆႉလူတ်ႉထိပ်ႇ တီႈႁိူၼ်းပႃႈၶဝ်ၼႂ်းဝဵင်းၼၼ်ႉ။ ယိင်းၶဝ်ၶိုၼ်ႈႁဵၼ်းမႃးလႆႈမွၵ်ႈလိူၼ်ပၢႆ ၸမ် 2 လိူၼ်ၼႆႉ ဢေးၸၢမ် ဢၼ်ပဵၼ်ဢူၺ်းၵေႃႉတင်းယိင်းၼၼ်ႉသမ်ႉ လၵ်ႉၸွမ်းၸူႉမၼ်းႁႄ ၵႂႃႇပႅတ်ႈမိူင်းထႆးလႄႈ ၵိုတ်းယိင်းၵေႃႉလဵဝ်။ ၵူၺ်းၵႃႈ ဢေးၸၢမ်ဢမ်ႇမီးၼႆၵေႃႈ ပႃႈဢေးၸၢမ်ၶဝ် ႁႂ်ႈယိင်းသိုပ်ႇဢဝ်လူတ်ႉထိပ်ႇ ၵႂႃႇဝႆႉတီႈႁိူၼ်းၶဝ်ယူႇၼႆလႄႈ ယိင်းၵေႃႈ ၸင်ႇလႆႈသိုပ်ႇၵႂႃႇဢဝ်လူတ်ႉထိပ်ႇဝႆႉတီႈႁိူၼ်း ပႃႈဢေးၸၢမ်ၶဝ်ၼၼ်ႉထႅင်ႈၼေႃႈ။ ႁဵတ်းၼၼ်သေ ၶၢဝ်းတၢင်း 3-4 လိူၼ်ၼၼ်ႉတႄႉ ယိင်းၵေႃႈဢဝ်လူတ်ႉထိပ်ႇၵႂႃႇဝႆႉၼႂ်းဝၢင်းႁိူၼ်းၶဝ်ၼၼ်ႉႁႄၵေႃႈ သိုပ်ႇၵႂႃႇႁူင်းႁဵၼ်းၵမ်းသိုဝ်ႈ။ ယိင်းဢမ်ႇတွၼ်ႉၶဝ်ႈၽႅဝ်ၼႂ်းႁိူၼ်းၶဝ်ၼၼ်ႉသေပွၵ်ႈ။ ထိုင်ၶၢဝ်းၽူၼ်မႃးတႄႉၵေႃႈ ယွၼ်ႉပိူဝ်ႈတၢင်းဢုင်ႈၼႃႇၼေႃႈ ယိင်းၸင်ႇယွၼ်းသုၵ်ႈတိၼ်ႁႄ ၸင်ႇလႆႈၶဝ်ႈၵႂႃႇၼႂ်းႁိူၼ်းၶဝ်။ ႁိုင်မႃးၵေႃႈ မိုတ်ႈၵူၼ်းတီႈႁိူၼ်းပီႈၼွင်ႉဢေးၸၢမ်ၶဝ်ၼၼ်ႉမႃးၼေႃႈ။ တီႈႁိူၼ်းၶဝ်ၼၼ်ႉတႄႉၵေႃႈ မီးပူႇထဝ်ႈၼၢႆးထဝ်ႈသွင်ၵေႃႉႁႄ ပႃႈၶမ်း ဢၼ်ပဵၼ်ပႃႈဢေးၸၢမ်ၶဝ်ၼၼ်ႉ ယဝ်ႉၵေႃႈ လုင်းသႅင် ဢၼ်ပဵၼ်ၽူဝ်ပႃႈၶမ်းၼၼ်ႉၼေႃႈ။ တင်းမူတ်း တီႈႁိူၼ်းဢၼ်ယိင်းဢဝ်လူတ်ႉထိပ်ႇၵႂႃႇဝႆႉၼၼ်ႉတႄႉ မီးၶဝ်ယူႇသီႇၵေႃႉ။ ပႃႈၶမ်းၶဝ်ၼႆႉ ပိၵ်ႉသမ်ႉဝႃႈ ၶဝ်ပဵၼ်ၵူၼ်းၼႂ်းဝဵင်းၼႆသေတႃႉၵေႃႈၼေႃႈ ၶဝ်ၶၢၼ်ႉဢွၵ်ႇတၢင်းၼွၵ်ႈႁိုဝ်ၵေႃႈဢမ်ႇႁူႉ။ ပေႃးယိင်းလူင်းႁူင်းႁဵၼ်းမႃးယဝ်ႉၼႆ ၶဝ်ၵႆႉၸႂ်ႉယိင်းၵႂႃႇသိုဝ်ႉပုၼ်ႉသိုဝ်ႉၼႆႉပၼ်ၶဝ်ၼေႃႈ။ မၢင်ပွၵ်ႈၵေႃႈ ၽၢၵ်ႇယိင်းသိုဝ်ႉမႃးပၼ်ၶဝ် ၽွင်းယိင်းၵႂႃႇႁူင်းႁဵၼ်းၸိူင်ႉၼၼ်ၵေႃႈမီး။ ၼႂ်းဢၼ်ၶဝ်ၽၢၵ်ႇၼၼ်ႉတႄႉ ပေႃးပဵၼ်လုင်းသႅင်ၵေႃႉၽၢၵ်ႇၼႆ မၼ်းၵႆႉလႄႇပၼ်ပႃးၵႃႈၶဝ်ႈမုၼ်းယိင်း။ ပေႃးသိုဝ်ႉမႃးပၼ်ၵေႃႈ ငိုၼ်းဢၼ်လိူဝ်မႃးၼၼ်ႉ မၼ်းဢမ်ႇဢဝ်၊ မၼ်းပၼ်ယိင်းမူတ်းမူတ်းၸိူင်ႉၼၼ်လႄႈ မိူဝ်ႈတႄႇမၼ်းတႄႉၵေႃႈ ယိင်းၵေႃႈဢမ်ႇဢဝ်ၼေႃႈ၊ ၵူၺ်းၵႃႈ မၼ်းသမ်ႉပၼ်တိၵ်းတိၵ်းၼၼ်ႉၼႃႇ။ ၶၢဝ်းတၢင်းဢမ်ႇႁိုင်သင် ၵႃႈၶဝ်ႈမုၼ်းဢၼ်လုင်းသႅင်ပၼ်ယိင်းၼၼ်ႉၵူၺ်း လႆႈဝႃႈမီးတင်းၼမ်တႄႉတႄႉယဝ်ႉဝႃႈ။ လုင်းသႅင်ၼႆႉတႄႉ ယိင်းႁွင်ႉဝႃႈလုင်းၼႆသေတႃႉၵေႃႈ ဢသၢၵ်ႈမၼ်းတႄႉၵေႃႈ တေပႆႇပေႃးယႂ်ႇၵႃႈႁိုဝ်ၼႃႇ။ ယႂ်ႇၼႃႇၵေႃႈ တေမီးမွၵ်ႈ 41 42 ၵႃႈၼႆႉၵႃႈ။ ပႃႈၶမ်းၵေႃႈ တေမွၵ်ႈမၼ်းၼၼ်ႉၵူၺ်းၼင်ႇၵဝ်ႇ၊ တေမီးမွၵ်ႈ 40 40 ပၢႆပၢႆ ၸိူင်ႉၼႆၵႂႃႇ။ ႁဵတ်းၼၼ်သေ မီးယူႇဝၼ်းၼိုင်ႈၼေႃႈ မေးလုင်းသႅင် ဢၼ်ပဵၼ်ပႃႈၶမ်းၼၼ်ႉဝႃႈ မၼ်းႁဵတ်းၼိူဝ်ႉမူဢုပ်ႉဝႆႉၼႆလႄႈ ႁႂ်ႈယိင်းၶိုၼ်းမႃးၵိၼ်ၶဝ်ႈဝၼ်းတီႈႁိူၼ်းၶဝ်ၼႆဝႃႈ။ ၵူႈပွၵ်ႈတႄႉ ယိင်းၵေႃႈဢမ်ႇတွၼ်ႉမႃးၵိၼ်တီႈႁိူၼ်းၶဝ်ၼေႃႈ၊ ယွၼ်ႉပိူဝ်ႈယိင်းပႃးၶဝ်ႈဝၼ်းသႂ်ႇၵႅင်ႈမႃးႁႄ ၵႂႃႇၵိၼ်တီႈႁူင်းႁဵၼ်းၼၼ်ႉၼႃႇ။ ပႃႈၶမ်းသင်ႇဝႆႉၸိူင်ႉၼၼ်လႄႈ ထိုင်ၵၢင်ဝၼ်း ယိင်းၸင်ႇမႃးၶိုၼ်းတီႈႁိူၼ်းၶဝ်။ ၽိူဝ်ႇမႃးထိုင်တီႈႁိူၼ်းၶဝ် ၵူၺ်းသမ်ႉဢမ်ႇမီးၽႂ် လိူဝ်သေလုင်းသႅင်ၵေႃႉလဵဝ်ၵူၺ်း မီးဝႆႉတီႈႁိူၼ်း။ ယိင်းၸင်ႇထၢမ်တူၺ်းလုင်းသႅင်၊ လုင်းသႅင်ၸင်ႇဝႃႈ ၶဝ်ၵႂႃႇသူင်ႇၶဝ်ႈၽၵ်းပၼ်ပီႈၼွင်ႉၶဝ် ဢၼ်မႃးၶိုၼ်ႈႁူင်းယႃၼၼ်ႉၼႆဝႃႈ။ လုင်းသႅင်ၵေႃႈသိုပ်ႇလၢတ်ႈဝႃႈ ပႃႈၶမ်းႁႅၼ်းဝႆႉပၼ်ၶဝ်ႈၽၵ်းမူတ်းယဝ်ႉ လူဝ်ႇၵိၼ်ၵူၺ်းယဝ်ႉၼႆသေ ႁႂ်ႈယိင်းၵႂႃႇၵိၼ်ၼႂ်းသွင်ႇၽႆးၶဝ်ၼၼ်ႉ။ ယိင်းၵေႃႈဢမ်ႇထၢမ်သင်ယဝ်ႉၼေႃႈ၊ ယိင်းၵေႃႈၵိၼ်ၶဝ်ႈဝၼ်း။ ပေႃးၵိၼ်ယဝ်ႉယဝ်ႉၵေႃႈ ယိင်းၵေႃႈဢၢင်ႈၶိုၼ်းၵႂႃႇႁူင်းႁဵၼ်းၵမ်းသိုဝ်ႈ။ ၵူၺ်းၵႃႈ လိူၵ်ႈလိူၵ်ႈ ၽူၼ်လူင်သမ်ႉၵိုင်ႉၵၢင်ႉတူၵ်းလူင်းမႃးဝႃႈ။ လုင်းသႅင်ၸင်ႇဝႃႈ ပႂ်ႉႁႂ်ႈၽူၼ်ႁၢတ်ႇဢိတ်းၼိုင်ႈ ၸင်ႇၵႂႃႇလူးႁူင်းႁဵၼ်း၊ တေႃႈလဵဝ် 12 မူင်း တမ်ႉပႆႇၶိုင်ႈလူး ၼႆဝႃႈ။ ယွၼ်ႉပိူဝ်ႈၽူၼ်တူၵ်းႁႅင်းၼႃႇလႄႈ ယိင်းၵေႃႈ ဢေႃႈ ၼႆႁႄၵေႃႈ ၸင်ႇၼင်ႈပႂ်ႉဝႆႉ။ ၵူၺ်းၵႃႈ ၵိၼ်ၶဝ်ႈဝၢၼ်ၼႃႇလႄႈယဝ်ႉၼေႃႈ ၵွင်ႉၶဝ်ႈၶႂ်ႈၶိုၼ်ႈယဝ်ႉၼႃႇ၊ ႁူဝ်တႃၶႂ်ႈၼၵ်းမႃးယဝ်ႉ၊ ယိင်းၸင်ႇၼွၼ်းလႅင်ႉလဵၼ်ႈၼိူဝ်ႁၢၼ်ႉၶဝ်ၼၼ်ႉ။ မိူၼ်ၼင်ႇဝႃႈၼႃႇၼေႃႈ ၵွင်ႉၶဝ်ႈၶိုၼ်ႈမႃးလႄႈယဝ်ႉ ႁဵတ်းႁႂ်ႈယိင်းသႅပ်ႉလပ်းၵႂႃႇ။ ယိင်းတၼ်းလပ်းႁိုင် ဢမ်ႇလပ်းႁိုင်တႄႉ ဢမ်ႇႁူႉ၊ မိူၼ်ႁၢင်ႈမီးသင်မႃးတႆႇလွမ်လွမ် ၸွမ်းၶေႃးၼႆႉဝႆႉလႄႈ ယိင်းၵေႃႈတိုၼ်ႇမႃး။ ယိင်းၸင်ႇမိုၼ်းတႃတူၺ်း လႆႈႁၼ်လုင်းသႅင်ၼူမ်ၸွမ်းၶေႃးယိင်းၼႆႉယူႇဝႃႈ။ ယိင်းတူၵ်းၸႂ်ၵႂႃႇၵမ်းလဵဝ်ၼေႃႈ၊ ၵူၺ်းၵႃႈ ယိင်းၵေႃႈဢမ်ႇႁတ်းတၵ်ႉသဵင်သင် ဢမ်ႇႁတ်းတဵၼ်ႈႁတ်းတွၵ်ႇသင်ၼင်ႇၵဝ်ႇ။ ယိင်းၸင်ႇႁဵတ်းဢဵင်ႈၵဵင်ႈၼွၼ်းလပ်းဝႆႉ။ ၽွင်းၼၼ်ႉတႄႉၵေႃႈ ယိင်းၵေႃႈဝူၼ်ႉၼမ်ယူႇၼေႃႈ။ ယွၼ်ႉပိူဝ်ႈဝႃႈ ယိင်းၵေႃႈႁူႉမႃးၸဵမ်မိူဝ်ႈလႂ်ယဝ်ႉဝႃႈ လုင်းသႅင်ၼႆႉ မၼ်းမီးၸႂ်ၼိူဝ်ယိင်းၸိူင်ႉၼႆၼႆ။ လၢတ်ႈသိုဝ်ႈသိုဝ်ႈၼႃႇ ယိင်းပဵၼ်သၢဝ်ၼႆသေတႃႉၵေႃႈ ယိင်းၵေႃႈၵႆႉလႆႈတူၺ်းၸိူင်းႁွမ်းသွင် ၸွမ်းဢေးၸၢမ်မႃးတႃႇသေႇ။ လွင်ႈႁွမ်းသွင်ၸိူင်ႉၼၼ် ယိင်းၵေႃႈဢွၵ်ႇၸႂ်ယူႇၼႃႇ၊ ၵူၺ်းၵႃႈ ယိင်းဢမ်ႇႁတ်းဝႆႉၸူးလႄႈ ယိင်းၵေႃႈဢမ်ႇတွၼ်ႉလႆႈႁူႉၸဵတ်းၸိမ်ႇမၼ်းသေပွၵ်ႈ။ ဢေးၸၢမ်တႄႉ ပေႃးမၼ်းၵႂႃႇၸွမ်းၸူႉမၼ်းမႃးယဝ်ႉၼႆ မၼ်းၵႆႉမႃးလၢတ်ႈၼႄယိင်းၶိုၼ်းတႃႇသေႇ။ ယဝ်ႉၵေႃႈ မၼ်းတေတူၺ်းၸိူင်းႁွမ်းသွင်ၼၼ်ႉႁႄ မၼ်းဝႃႈ သွင်ၶႃၸူႉမၼ်းၵေႃႈ ႁဵတ်းမိူၼ်ၼင်ႇၼႂ်းၸိူင်းႁွမ်းသွင်ၼၼ်ႉတႃႇသေႇၼႆဝႃႈ။ ပေႃးမၼ်းမႃးလၢတ်ႈၸိူင်ႉၼၼ် ယိင်းၵေႃႈပေႃးဢွၵ်ႇၸႂ်ၶႂ်ႈဝႆႉၸူႉမႃးပဵၼ်ၵမ်းၸိူင်ႉၼင်ႇမၼ်းၼၼ်ႉၼႃႇ။ ၵူၺ်းၵႃႈ ပေႃးဝႆႉၸူႉ ပေႃးယိင်းမီးၸူႉၼႆ ပေႃႈမႄႈႁဝ်းတေဢမ်ႇပၼ်ယိင်းသိုပ်ႇၶိုၼ်ႈႁူင်းႁဵၼ်းယဝ်ႉၼႆလႄႈ ယိင်းၵေႃႈဢမ်ႇႁတ်းဝႆႉၸူႉၼေႃႈ။ ယဝ်ႉၵေႃႈ ဢၼ်လုင်းသႅင်ပၼ်ၵႃႈၶဝ်ႈမုၼ်းယိင်းၼၼ်ႉၵေႃႈ ယိင်းလွမ်ႁူႉယူႇဝႃႈ ဝၼ်းဢမ်ႇဝၼ်း လုင်းသႅင်တေႁႃလၢႆးၼိူဝ်ယိင်းၸိူင်ႉၼႆၼႆ။ ယွၼ်ႉပိူဝ်ႈဝႃႈ ၼႂ်းၸိူင်းဢၼ်ဢေးၸၢမ်ၵႆႉမႃးပၼ်ယိင်းတူၺ်းၼၼ်ႉ ၵႆႉလႆႈႁၼ်ပုင်ႇၸၢမ်ႇၸိူင်ႉၼႆတႃႇသေႇလူးၼႃႇ။ ႁဵတ်းၼၼ်သေ ယိင်းၵေႃႈသိုပ်ႇႁဵတ်းဢဵင်ႈၵဵင်ႈၼွၼ်းလပ်းဝႆႉၸိူင်ႉၼၼ်ၼေႃႈ။ ၵႂၢမ်းမိူဝ်ႈၵွၼ်ႇ ပေႃးမီးဝႆႉယူႇယဝ်ႉႁိုဝ်လႃႇၼေႃႈ၊ ၵူၼ်းႁဵတ်းၵဵင်ႈလပ်းၼႆႉ ပူၵ်းယၢပ်ႇၼႃႇၼႆလူး။ ယိင်းၵေႃႈႁဵတ်းဢဵင်ႈၵဵင်ႈလပ်းၼၼ်ႉၼႃႇ တေၵႂႃႇတိုၼ်ႇၼႆၼႆ။ လုင်းသႅင်ၵေႃႈၸုပ်ႇလႄးၸွမ်းၶေႃးယိင်း၊ ယိင်းၵေႃႈဢမ်ႇတိုၼ်ႇ။ ၽွင်းၼၼ်ႉၵေႃႈ ၽူၼ်ၵေႃႈပဵၼ်ၸႂ်လီၼႃႇ၊ ႁၢတ်ႇသႂ်ႇ ႁၢတ်ႇသႂ်ႇ ပေႃးဢမ်ႇထၢတ်ႇလႆႈ။ သဵင်ၽႃႉလင်ၵေႃႈ ပေႃးမွၵ်ႈၵိုင်ႉၵိုင်ႉပႃး။ ႁဵတ်းၼၼ်ႁိုင်ၵႂႃႇၵမ်းၼိုင်ႈ မိူၼ်ႁၢင်ႈလုင်းသႅင်ၵိုတ်းၵႂႃႇလႄႈ ယိင်းၸင်ႇလွမ်ၽီႇတႃတူၺ်း။ ယွၼ်ႉပိူဝ်ႈၽူၼ်ပွင်လႄႈယဝ်ႉ ဢမ်ႇၼၼ် ၸၢင်ႈၸႂ်ၵႂႃႇပိၵ်ႉၽၵ်းတူႁိုဝ်တႄႉဢမ်ႇႁူႉ၊ ႁၼ်မၼ်းၵႂႃႇပိၵ်ႉၽၵ်းတူႁိူၼ်းဝႆႉလႄႈ ၸႂ်ယိင်းၵူဝ်ၵေႃႈလူလူ၊ ၸႂ်တိုၼ်ႇတဵၼ်ႈၸိူင်ႉၼၼ်ၵေႃႈလူလူဝႆႉယဝ်ႉၼႃႇ။ ၽွင်းၼၼ်ႉ လုင်းသႅင်ၶိုၼ်းမႃးတီႈႁၢၼ်ႉဢၼ်ယိင်းၼွၼ်းၼၼ်ႉၶိုၼ်းယဝ်ႉလႄႈ ယိင်းၵေႃႈၼႅတ်ႈၶိုၼ်းလပ်းတႃ ႁဵတ်းဢဵင်ႈၵဵင်ႈလပ်းဝႆႉထႅင်ႈ။ လုင်းသႅင်ၸင်ႇမႃးလုပ်ႈၵမ်ၸွမ်းၼႃႈယိင်းၵမ်းၼိုင်ႈႁႄၵေႃႈ မိုဝ်းမၼ်းလုပ်ႈၼႃႈဢူၵ်းယိင်းပႃး။ ၽွင်းၼၼ်ႉတႄႉ ၼႃႈဢူၵ်းယိင်းပႆႇယႂ်ႇလႄႈၼေႃႈ၊ မၼ်းဢမ်ႇမီးသင်လေႃႇ။ မိုဝ်းမၼ်းတၢဝ်းဝူတ်ႈသိၼ်ယိင်းၶိုၼ်ႈသေ ဢႃႇၶႃယိင်း၊ ယိင်းၵေႃႈႁဵတ်းမိူၼ်ၼွၼ်းလပ်းၸိူင်ႉၼၼ်ဝႆႉ ဢမ်ႇၼိုင်ဢမ်ႇၼွၵ်း။ မိုဝ်းမၼ်းမႃးပွတ်ႈသႂ်ႇတီႈငၢမ်ႈၶႃယိင်းၼၼ်ႉၵမ်းလဵဝ်လႄႈ တူဝ်ယိင်းပေႃးလွပ်ႈၽႅတ်းၵႂႃႇ၊ ယွၼ်ႉယိင်းဢမ်ႇယၢမ်ႈပၼ်ၽႂ်မႃးတိူဝ်ႉသေပွၵ်ႈလူးၼေႃႈတီႈၼၼ်ႈ။ မၼ်းၸၼ်ၵူၼ်ပိတ်းယိင်းလူင်းလႄႈ ၽွင်းၼၼ်ႉတႄႉ ယိင်းဢမ်ႇႁူႉတေလႆႈႁဵတ်းႁိုဝ်ယဝ်ႉ၊ ၵႃႈလႆႈသိုပ်ႇႁဵတ်းၵဵင်ႈလပ်းဝႆႉယူႇႁဵတ်းၼၼ်။ ၽွင်းၼၼ်ႉတႄႉ ၸႂ်ယိင်းၼႆႉတႄႉ တိုၼ်ႇတဵၼ်ႈထူၼ်ႈယဝ်ႉဝႃႈ၊ မၢၵ်ႇႁူဝ်ၸႂ်ယိင်းသၼ်ႇပိုၵ်းပိုၵ်းလူင်ဝႆႉယဝ်ႉၼႃႇ။ ၽူၼ်ၵေႃႈၽွင်းတိုၵ်ႉႁႃယႂ်ႇႁႃလူင်ယဝ်ႉဝႃႈ။ ၼိဝ်ႉမိုဝ်းလုင်းသႅင်ၼၼ်ႉ လုပ်ႈလဵၼ်ႈသႂ်ႇတီႈတိၼ်ထူတ်ႇတႅပ်ႇယိင်းႁႄ ထႅင်ႈၼိဝ်ႉၼိုင်ႈသမ်ႉ တမ်ၶႄႇသႂ်ႇၼႂ်းငၢမ်ႈထူတ်ႇတႅပ်ႇယိင်းလႄႈ ယိင်းပေႃးလွၼ်ႉၼဵတ်းၵႂႃႇ။ ၵူဝ်မၼ်းႁူႉလႄႈ ၼႅတ်ႈႁဵတ်းၵဵင်ႈၼွၼ်းႁၢႆႉၸိူင်ႉၼၼ်ႁႄၵေႃႈ ၶၢင်းဢွၵ်ႇသဵင်ဝႃႈ ဢိုမ်း ၼႆႁႄၵေႃႈ ၶိုၼ်းၼိမ်ၵႂႃႇၸိူင်ႉၼၼ်။ ၶၢဝ်းယၢမ်းဢၼ်ပဵၼ်ၵႂႃႇၼၼ်ႉတႄႉၵေႃႈ မၼ်းၵေႃႈဢမ်ႇလႆႈႁိုင်သင်လူး၊ တေမီးမွၵ်ႈ 5 မိၼိတ်ႉၼႆၵူၺ်းၼင်ႇၵဝ်ႇၵႃႈ။ လုင်းသႅင်သိုပ်ႇထွတ်ႇၵူၼ်ပိတ်းယိင်း ထိုင်ၶိုင်ႈၶႃလူင်ယိင်းႁႄၵေႃႈ မၼ်းပူၵ်းၶႃယိင်း။ ယိင်းၵေႃႈဢမ်ႇႁူႉတေလႆႈႁဵတ်းၸိူင်ႉႁိုဝ်ၼေႃႈ၊ ၵႃႈလႆႈသိုပ်ႇႁဵတ်းၵဵင်ႈၼွၼ်းလပ်းဝႆႉယူႇၸိူင်ႉၼၼ်ယဝ်ႉၼႃႇ။ ၽွင်းၼၼ်ႉတႄႉ တႃၵေႃႈယိင်းဢမ်ႇႁတ်းမိုၼ်းသေဢိတ်း။ မၼ်းၸင်ႇၸူႉၶႃယိင်းၸပ်းၵၼ်ႁႄၵေႃႈ ပူၵ်းၶႃယိင်းဝႆႉ။ ႁဵတ်းႁိုဝ်ၵေႃႈ မၼ်းတေတူၺ်းထူတ်ႇတႅပ်ႇယိင်းယဝ်ႉၼေႃႈ။ မၼ်းႁဵတ်းၸိူင်ႉၼၼ်ၶႂ်ႈႁိုင်ဝႆႉလူး။ ယူႇၵမ်းၼိုင်ႈ မၼ်းၸင်ႇဢဝ်သင်မႃးတႃးသႂ်ႇတီႈထူတ်ႇတႅပ်ႇယိင်းၼၼ်ႉ ဢမ်ႇႁူႉယဝ်ႉ။ ပေႃးယိင်းလၢမ်းဢမ်ႇၽိတ်းတႄႉၵေႃႈ တေမိူၼ်ၼင်ႇၼႂ်းငဝ်းတူင်ႉဢၼ်ယိင်းယၢမ်ႈႁၼ်ၼၼ်ႉၼေႃႈ၊ မိူၼ်ၶဝ်ဢဝ်ၼမ်ႉလၢႆးတႃးသႂ်ႇၸိူင်ႉၼၼ်ၵႃႈထၢင်ႇတႄႉၼႃႇ။ ယူႇၵမ်းၼိုင်ႈၵူၺ်း မီးလႅမ်ၼိူဝ်ႉဢုၼ်ႇဢုၼ်ႇ မႃးထူၺ်ၶိုၼ်ႈထူၺ်လူင်း ၼႂ်းငၢမ်ႈထူတ်ႇတႅပ်ႇယိင်းၼၼ်ႉၼႃႇ။ ၼႂ်းတႃယိင်းၼႆႉတႄႉ ၵႂႃႇႁၼ်ၼႂ်းငဝ်းတူင်ႉ ဢၼ်ၽူႈၸၢႆးဢဝ်ၶွင်ၶဝ်ႁႄၵေႃႈ ထူၺ်သႂ်ႇထူတ်ႇတႅပ်ႇၽူႈယိင်းၼၼ်ႉမႃးႁႄၵေႃႈ ၸႂ်ယိင်းၵေႃႈ ၶိုၼ်ႈၸိုတ်ႈၸိုတ်ႈလူင်မႃးၵမ်းလဵဝ်ယဝ်ႉ။ ၼႂ်းၸႂ်ၵေႃႈဝူၼ်ႉဝႃႈ ၺႃးၵမ်းၼႆႉယဝ်ႉၵႃႈ ၼႆႁႄၵေႃႈ ယိင်းၵေႃႈပႂ်ႉထွမ်ႇတူၺ်းၸီးၸဵမ်ဢယႃႇသႃႇမၼ်းယူႇၼေႃႈ။ ယဝ်ႉၵေႃႈႁၼ်ၼႃႈဢေးၸၢမ်မႃးႁႄၵေႃႈ ၼႂ်းၸႂ်ယိင်းၼႆႉဝႃႈ ၵဝ်ၵေႃႈတေၺႃးမိူၼ်မႂ်းယဝ်ႉ ဢေးၸၢမ် ၵမ်းၼႆႉတႄႉ ၼႆပႃးလူးၵွၼ်ႇယဝ်ႉဝႃႈ။ ၽွင်းယိင်းဝူၼ်ႉၸိူင်ႉၼၼ်ၵူၺ်း ၼိူဝ်ႉဢုၼ်ႇဢုၼ်ႇမိူဝ်ႈၵႆႈၼၼ်ႉ တမ်ထိုတ်ႉၼႆၶဝ်ႈၼႂ်းထူတ်ႇတႅပ်ႇယိင်းမႃးလႄႈ ယိင်းဢမ်ႇတၼ်းၽၢင်ႉသင်ယဝ်ႉဝႃႈ ပေႃးလေႃႇႁွင်ႉဢွၵ်ႇဝႃႈ ဢလူဝ်း ၸဝ်ႈမႄႈ ၼႆႁႄၵေႃႈ လေႃႇမိုၼ်းတႃၵႂႃႇ။ လႆႈႁၼ်လုင်းသႅင်ၵွတ်ႇၶႃယိင်းၸပ်းတူဝ်မၼ်းႁႄၵေႃႈ ၵႂၢင်ႇယွင်ႇတမ်သႂ်ႇထူတ်ႇတႅပ်ႇယိင်းယူႇယဝ်ႉၼႃႇ။ ဢမ်ႇၸၢင်ႈႁဵတ်းႁိုဝ်ယဝ်ႉဝႃႈ တၢင်းတႂ်ႈၵေႃႈ ပွၵ်ႈၵပ်းဢိုတ်းဢိုတ်း ၽိုတ်ႉၶဝ်ႈမႃးၼႂ်းထူတ်ႇတႅပ်ႇယိင်း။ တၢင်းၼိူဝ်ၵေႃႈ ယိင်းဢၢႆၼႆႉတႄႉ ပေႃးဢမ်ႇၶႂ်ႈဝႃႈႁိုဝ်ယဝ်ႉၼႃႇ ယွၼ်ႉပိူဝ်ႈဝႃႈ လႆႈမိုၼ်းတႃႁၼ်ၵၼ်ယဝ်ႉလူးၼေႃႈ။ ပေႃးယိင်းမိုၼ်းတႃၵေႃႈ လုင်းသႅင်ၸင်ႇဝႃႈ ၵမ်းၵူၺ်းၼႃႇယိင်းၼႃႇ ၵမ်းၵူၺ်း ၵမ်းၵူၺ်း တေယဝ်ႉယဝ်ႉ ဢလူဝ်းလူဝ်း ထူတ်ႇတႅပ်ႇယိင်းၼႆႉ ၵပ်းလီၼႃႇ ၼႆဝႃႈ။ မၼ်းဝႃႈၸိူင်ႉၼၼ်ဢမ်ႇၵႃး သမ်ႉပႃးယွၵ်ႇသႂ်ႇယွၵ်ႇသႂ်ႇလႄႈ ယိင်းတႄႉဢမ်ႇႁူႉဝႃႈတေလႆႈဝႃႈႁိုဝ်ယဝ်ႉဝႃႈ ၸဵပ်းၵေႃႈၸဵပ်း ဢၢႆၵေႃႈဢၢႆ။ လွင်ႈၶႅမ်ႉၸီးၸိမ်ႇမၼ်းပဵၼ်ၸိူင်ႉႁိုဝ်ၼႆ ပေႃးဢမ်ႇႁူႉယဝ်ႉဝႃႈ။ ယိင်းၵေႃႈဢီးမၼ်းဝႆႉယူႇၼေႃႈ ၵူၺ်းၵႃႈဢမ်ႇပေႉလႆႈႁႅင်းၵွတ်ႇမၼ်းလႄႈ မၼ်းယွၵ်ႇတမ်ၶဝ်ႈမႃးၵမ်းလႂ် ၶွင်မၼ်းၶဝ်ႈမႃးတိူၵ်ႈၵမ်းၼၼ်ႉႁႄၵေႃႈ မိူၼ်ႁၢင်ႈၸဵပ်းၵေႃႈၸဵပ်း ၵႅၼ်ႇၵေႃႈၵႅၼ်ႇဝႆႉၼၼ်ႉၼႃႇ။ ယိင်းၵေႃႈဝႃႈ ပေႃးလႆႈယဝ်ႉလုင်း ယိင်းၸဵပ်း ၼႆႁင်းမၼ်းၼေႃႈ။ မၼ်းၵေႃႈဝႃႈ ၵမ်းၵူၺ်း တေယဝ်ႉယဝ်ႉ ၼႆႁႄၵေႃႈ ယွၵ်ႇသႂ်ႇယဝ်ႉယဝ်ႉလႄႈ ယိင်းပေႃးလေႃႇၵၼ်ႈလူင်းၵႂႃႇ။ ၽွင်းၼၼ်ႉတႄႉ ၸဵပ်းလေႃးၶႅမ်ႉလေႃးလႄးၵၼ်ၵႂႃႇယူႇၵမ်းၼိုင်ႈၼေႃႈ။ လုင်းသႅင်ၵေႃႈ တမ်ၶဝ်ႈမႃးတိူၵ်ႈတိူၵ်ႈ မိုဝ်းမၼ်းၵေႃႈ ၵွတ်ႇၶႃယိင်းဝႆႉဢမ်ႇၵႃး ၵွတ်ႇပႃးဢႅဝ်ယိင်းႁႄၵေႃႈ တဵင်သႂ်ႇယိင်းဝႆႉ။ ၶွင်မၼ်းၵေႃႈ ၶုၼ်ႇပိုတ်ႉ ၶုၼ်ႇပိုတ်ႉယူႇၼႂ်းႁူးထူတ်ႇတႅပ်ႇယိင်းၼၼ်ႉ တင်းႁိုင်ႁႄၵေႃႈ မၼ်းၸင်ႇၸၼ်ဢွၵ်ႇၵႂႃႇ။ မၼ်းၸၼ်ဢွၵ်ႇၵႂႃႇ ယိင်းၵေႃႈဢမ်ႇႁတ်းတူၺ်းမၼ်း။ ယိင်းၼႅတ်ႈလႅၼ်ႈၵႂႃႇၼႂ်းႁွင်ႈၼမ်ႉ။ ယိင်းၵႂႃႇယဵဝ်ႈ ၵူၺ်းၵႃႈယဵဝ်ႈဢမ်ႇဢွၵ်ႇလႆႈ။ ယိင်းၸင်ႇၶိုၼ်းမႃးမႄးသိူဝ်ႈၶူဝ်းယိင်းလီလီႁႄၵေႃႈ ၸင်ႇၶိုၼ်းဢွၵ်ႇမႃး။ လုင်းသႅင်ဢဝ်ငိုၼ်းပၼ်ယိင်းသေဝႃႈ ၵႃႈၶဝ်ႈမုၼ်းယိင်းဢိူဝ်ႈ ဢဝ်လႄႈ ၼႆဝႃႈ။ ယိင်းၼႆႉတႄႉဢၢႆၼႃႇ ယိင်းဢမ်ႇလၢတ်ႈသင်။ ယိင်းၼႅတ်ႈလႅၼ်ႈၵၢင်ႈၸွင်ႈႁႄၵေႃႈ ဢွၵ်ႇႁိူၼ်းၶဝ်မႃးၵမ်းလဵဝ်။ မိူဝ်ႈၼႂ်းႁိူၼ်းၼၼ်ႉတႄႉ ယိင်းၵေႃႈဢမ်ႇတၼ်းႁူႉဝႃႈ ယိင်းပဵၼ်သင်။ ၽိူဝ်ႇထိုင်ပႆမႃးပွတ်းတၢင်း ဢလူဝ်း သႅပ်ႇၵေႃႈသႅပ်ႇ ၸဵပ်းၵေႃႈၸဵပ်း ထူၼ်ႈယဝ်ႉဝႃႈ ၼႂ်းငၢမ်ႈၶႃယိင်းၼႆႉၼႃႇ။ ဢေးသမ်ႉဝႃႈ ၶႅမ်ႉၼႃႇၼႆ ယိင်းတမ်းဢမ်ႇႁၼ်တီႈၶႅမ်ႉၵႃႈလႂ်လႃႈ ၸဵပ်းပေႃးတေတၢႆဢဝ်ယဝ်ႉၼႃႇ။ ႁဵတ်းၼၼ်ႁႄ ၶၢဝ်းတၢင်းဝူင်ႈပၢႆ ယိင်းဢမ်ႇႁတ်းတေႃႇၼႃႈလုင်းသႅင်ႁႄဢိတ်းၼႃႇ။ ႁိူၼ်းၶဝ်ၵေႃႈ ယိင်းတေႃႈလႆႈၵႂႃႇဝႆႉလူတ်ႉထိပ်ႇႁႄၵေႃႈ ၼႅတ်ႈဢွၵ်ႇမႃးဝႆးဝႆးၸိူင်ႉၼၼ်ၵူႈဝၼ်း ၼႂ်းၶၢဝ်းတၢင်းဝူင်ႈပၢႆၼၼ်ႉၼႃႇ။ ႁဵတ်းၼၼ်ႁႄၵေႃႈ ၵူၺ်းၵႃႈၼေႃႈ ထိုင်ဝူင်ႈပၢႆမႃးယဝ်ႉၼႆ ၼႂ်းတႃၼႆႉ ၶိုၼ်းၵႂႃႇႁၼ်ၶိုၼ်း ဢၼ်လုင်းသႅင်ၶီႇၼိူဝ်ယိင်းႁႄယွၵ်ႇယိင်းၼၼ်ႉမႃး ပဵၼ်ပွၵ်ႈပဵၼ်ပွၵ်ႈၵၼ်ၼေႃႈ။ ပေႃးလႆႈႁၼ်လုင်းသႅင်ၼႆၵေႃႈ မိူၼ်ႁၢင်ႈဢမ်ႇၵူဝ်ၸိူင်ႉၼၼ်ႁႄၵေႃႈ ယိင်းၸင်ႇၶိုၼ်းယုမ်ႉတေႃႇလုင်းသႅင်ၸိူင်ႉၼၼ်မႃးယဝ်ႉၼႃႇ။ ႁဵတ်းၼၼ်ႁႄၵေႃႈ ႁိုင်မႃးၼေႃႈ တေဢွၵ်ႇဝႃႇယဝ်ႉၼႃႇၼႆ တေပိၵ်ႉႁဵၼ်း 5 ဝၼ်းၼႆဝႃႇ။ ဝၼ်းလိုၼ်းသုတ်း ၵွၼ်ႇတေပိၵ်ႉႁဵၼ်းၼၼ်ႉ ယိင်းၶဝ်လႆႈၶိုၼ်ႈႁဵၼ်းၶိုင်ႈဝၼ်းၵူၺ်းလႄႈ ယိင်းၵေႃႈပွၵ်ႈမႃးတီႈႁိူၼ်းလုင်းသႅင်ၶဝ်။ ဝၼ်းၼၼ်ႉ ပႃႈၶမ်းလႄႈ တင်းပေႃႈမႄႈၶဝ် ၵႂႃႇသိုဝ်ႉၶူဝ်းလူႇဢွၵ်ႇဝႃႇၼႆၵေႃႈ ႁေႃႈၵႃးဢွၵ်ႇၵႂႃႇ။ ယိင်းမႃးႁူပ်ႉၶဝ်ၸွမ်းတၢင်းၼေႃႈ။ ပႃႈၶမ်းဝႃႈႁင်းယိင်းဝႃႈ ဢေးႁွမ် ပေႃးတီႈႁိူၼ်းသူဢမ်ႇမီးၵၢၼ်ၼႆ မႂ်းမႃးၸွႆႈၵဝ်ႁဵတ်းၶဝ်ႈမုၼ်းဢိတ်းလူးၼႃႇ။ သူပိၵ်ႉၵျွင်းယဝ်ႉ ဢမ်ႇၸႂ်ႈႁႃႉ မိူဝ်ႈၽုၵ်ႈမႃး ၼႆဝႃႇ။ ယိင်းၵေႃႈဝႃႈ ဢေႃႈ ၸႂ်ႈဢေႃႈ ၼႆၶိုၼ်းၼေႃႈ။ ပႃႈၶမ်းၵေႃႈဝႃႈ ဢိူဝ်ႈ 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 ထၢမ်တူၺ်းမႄႈသူလႄႈၼႃႇ၊ လၢတ်ႈဝႃႈ ပႃႈၶမ်းႁွင်ႉၼႆတႄႉ မႄႈသူတေပၼ်မႃးယူႇၵႃႈ မၼ်းဝႃႈၼႆလႄႈ ယိင်းၵေႃႈဝႃႈ ဢေႃႈ ၼႆႁင်းမၼ်းၵူၺ်း။ ယိင်းမႃးၽႅဝ်တီႈႁိူၼ်း မီးလုင်းသႅင်ၵေႃႉလဵဝ်ၵူၺ်းလႄႈ မၼ်းၵေႃႈယုမ်ႉသေဝႃႈ မိူဝ်ႈၼႆႉမႃးၵိၼ်ၶဝ်ႈဝၼ်းတီႈႁိူၼ်းႁႃႉ ၼႆဝႃႇ။ ယိင်းၵေႃႈဝႃႈ ဢမ်ႇၸႂ်ႈၶႃႈ၊ မိူဝ်ႈၼႆႉယိင်းၶဝ်ၶိုၼ်ႈႁဵၼ်းၶိုင်ႈဝၼ်းၵူၺ်း၊ မိူဝ်ႈၽုၵ်ႈပိၵ်ႉႁဵၼ်းဢေႃႈ ၼႆႁင်းမၼ်း။ လုင်းသႅင်ၵေႃႈဝႃႈ ဢေႃႈ ၸႂ်ႈႁႃႉ မၼ်းဝႃႈၼႆသေ ဢွၵ်ႇၵႂႃႇပိၵ်ႉၽၵ်းတူဝၢင်းႁိူၼ်းသေ လၢတ်ႈဝႃႈ ၵိၼ်ၶဝ်ႈတီႈႁိူၼ်းသေ ၸင်ႇမိူဝ်းလႄႈ၊ ပေႃးမိူဝ်းထိုင်ႁိူၼ်းၵေႃႈ ဢမ်ႇလူဝ်ႇႁဵတ်းသင်ယဝ်ႉလူး၊ ၶႂ်ႈၼွၼ်းဝၼ်းၵေႃႈၼွၼ်းႁႄ ၸင်ႇမိူဝ်းဢိူဝ်ႈ။ မၼ်းဝႃႈၼၼ်ၼၼ်ႉ မၼ်းဝႃႈယူဝ်းယူဝ်းႁိုဝ်သင်ႁိုဝ်တႄႉၵေႃႈဢမ်ႇႁူႉ၊ ယိင်းတႄႉဝူၼ်ႉသေ ပေႃးဢၢႆၵႂႃႇယူႇ။ လုင်းသႅင်မႃးသေဝႃႈ ၵႂႃႇလႄႈ ၶဝ်ႈၵႂႃႇၼႂ်းႁိူၼ်းလႄႈ။ မၼ်းလွမ်ဢီးယိင်းၶဝ်ႈၼႂ်းႁိူၼ်းၶဝ်သေ လွမ်ဢီးၽၵ်းတူပိၵ်ႉဝႆႉၽၢႆႇၼိုင်ႈ။ သိုပ်ႇၼၼ်ႉ မၼ်းၸၼ်ယိင်းၵႂႃႇ ၽၢႆႇပိၵ်ႉၽၵ်းတူၼၼ်ႉသေ ၵွတ်ႇယိင်း။ ယိင်းၵေႃႈဢမ်ႇလႆႈဝႃႈသင်မၼ်းၶိုၼ်း။ မၼ်းဝႃႈ ယိင်းၼႆႉ ယိင်ႈႁိုင် ယိင်ႈလီႁၵ်ႉမႃးတိၵ်းတိၵ်းလူးၼႆႉ ၼႆဝႃႈၼႆႁႄၵေႃႈ ၼူမ်ၵႅမ်ႈယိင်း။ ယိင်းၵေႃႈဢမ်ႇႁူႉပဵၼ်သင်ၼေႃႈ၊ ဢမ်ႇလႆႈဝႃႈသင်မၼ်း ဢမ်ႇလႆႈထဵင်သင်မၼ်း ပၼ်မၼ်းၼူမ်ယိင်းယူႇၸိူင်ႉၼၼ်။ မၼ်းတႄႉဢမ်ႇလၢတ်ႈသင်ယဝ်ႉ၊ မၼ်းဢုမ်ႈယိင်းၵႂႃႇၼိူဝ်ႁၢၼ်ႉၼၼ်ႉႁႄၵေႃႈ ဢဝ်တူဝ်ယိင်းၼွၼ်း။ မၼ်းတႄႉယူႇတႂ်ႈႁၢၼ်ႉၼၼ်ႉၵူၺ်း။ ယိင်းၵေႃႈဝႃႈ ၵမ်းမႃး ပႃႈၶမ်းၶဝ်တေမႃးၶိုၼ်းၼႃႇ ၼႆႁင်းမၼ်း။ မၼ်းဝႃႈ ပႃႈသူပေႃးဢမ်ႇတၢမ်းၶမ်ႈၼၼ်ႉ ဢမ်ႇမႃးလေႃႇ၊ ၶဝ်ၵႂႃႇဝဵင်းႁွင်ႇၼၼ်ႉဢိူဝ်ႈၼၼ်ႉ ၼႆလႄႈ ယိင်းၵေႃႈဝႃႈ ၸႂ်ႈႁႃႉ ၵႂႃႇၵႆၸႃႉလႃႇဢေႈ ၼႆႁင်းမၼ်း။ မၼ်းဢမ်ႇတွပ်ႇ မၼ်းၵူၺ်းႁုၼ်ႈသိၼ်ယိင်းၶိုၼ်ႈလႄႈ ယိင်းၵေႃႈဝႃႈ ယိင်းဢၢႆၼႃႇ ယႃႇႁဵတ်းၼၼ်ဢေႈလုင်း ၼႆၼေႃႈ။ မၼ်းၶိုၼ်းဝႃႈ ပေႃးယိင်းဢၢႆၵေႃႈ လပ်းတႃဝႆႉလႄႈ ၼႆဝႃႇ။ မၼ်းတႄႉဢမ်ႇၸၼ်ၶၢဝ်းယၢမ်းသင်၊ ပေႃးႁုၼ်ႈသိၼ်ယိင်းယဝ်ႉ မၼ်းၵေႃႈသိုပ်ႇထွတ်ႇၵူၼ်ပိတ်းယိင်းဢွၵ်ႇၵမ်းလဵဝ်။ ယဝ်ႉၼၼ်ႉ မၼ်းၸၼ်ယိင်းႁႂ်ႈပွတ်းတႂ်ႈယိင်း ပေႃးၵႂႃႇဢိူမ်ႈသႂ်ႇမၼ်းႁႄ မၼ်းပူၵ်းၶႃယိင်းတၢင်ႇမႃမၼ်း။ ပွၵ်ႈၼႆႉၵေႃႈ ယိင်းတိုၵ်ႉဢၢႆယူႇ ၵူၺ်းၵႃႈဢမ်ႇၵူဝ်မိူၼ်မိူဝ်ႈဝၼ်းၼၼ်ႉယဝ်ႉၼေႃႈ။ ၸႂ်တိုၼ်ႇတဵၼ်ႈၵူၺ်းယဝ်ႉ ဢၼ်တိုၵ်ႉမီးၼၼ်ႉ။ မၼ်းယိပ်းဢဝ်ထူင်ယၢင်ၼႂ်းထူင်ၼၼ်ႉမႃးသိၵ်ႇႁႄ သုပ်းသႂ်ႇၶွင်လူင်မၼ်းၼၼ်ႉ။ ပွၵ်ႈၼႆႉတႄႉ ယိင်းၸင်ႇတူၺ်းၶွင်မၼ်းလီလီ ဢၵျွင်းဝႃႈၶွင်လူင်မၼ်းၼၼ်ႉ တင်းယႂ်ႇတင်းယၢဝ်းလူး ၸင်ႇဝႃႈၶွင်ယိင်းပေႃးၸဵပ်းပေႃးသႅပ်ႇၵႂႃႇဢိူဝ်ႈၼေႃႈဝၼ်းၼၼ်ႉ။ ၽိူဝ်ႇႁၼ်ၶွင်လူင်မၼ်းၼၼ်ႉႁႄ မိူၼ်ထူဝ်ႇတႅပ်ႇယိင်းၼႆႉၶူမ်းမႃးဝႆႉၸိူင်ႉၼၼ် မိူၼ်ၶႂ်ႈၺႃးၵိၼ်ဝႆႉယဝ်ႉဢႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃး 3 ဝၼ်းၼၼ်ႉ မၼ်းၶူမ်းၼႃႇလႄႈ ယိင်းပေႃးလႆႈဢဝ်ၵမ်ၸိုမ်းတမ်လဵၼ်ႈႁႄၵေႃႈ လွမ်ၸႂ်ထိုင်ၶွင်လုင်းသႅင်ၼႆႉပႃးယဝ်ႉလူး။ ၵမ်းၼႆႉတႄႉ တေလႆႈၺႃးၵိၼ်ထႅင်ႈယဝ်ႉလႄႈ ထူဝ်ႇတႅပ်ႇယိင်းၵေႃႈ မိူၼ်ပေႃးၶူမ်းလိတ်းလိတ်းမႃးဝႆႉယဝ်ႉၼႃႇ။ လုင်းသႅင်ဢမ်ႇလီလႃးၼမ်သင် မၼ်းသုပ်းထူင်ယၢင်မၼ်းယဝ်ႉၵေႃႈ မၼ်းမီႇထူဝ်ႇတႅပ်ႇယိင်းႁႄၵေႃႈ ဢဝ်ပၢႆမၼ်းထူၺ်ၶိုၼ်ႈထူၺ်လူင်းသီႇႁႃႈၵမ်းယဝ်ႉ ႁႂ်ႈမၼ်းမိုၼ်ႈၸိူင်ႉၼၼ်ႁႄၵေႃႈ တမ်ၶဝ်ႈမႃးၼႂ်းထူဝ်ႇတႅပ်ႇယိင်းၵမ်းလဵဝ်။ မၼ်းၵိုင်ႉၵၢင်ႉတမ်သႂ်ႇလႄႈ ယိင်းပေႃးၶၢင်းဢႃးဢွၵ်ႇၵႂႃႇ။ ဢၼ်ဢေးသၢမ်ဝႃႈၶႅမ်ႉၼႃႇ ဢၼ်ဝႃႈၼၼ်ႉ ဢၵျွင်းဝႃႈၶႅမ်ႉၸိူင်ႉၼႆတႄႉလူး။ ယိင်းပေႃးယုမ်ႉတူၺ်းလုင်းသႅင် ဢၼ်ၵမ်ပၢၵ်ႇၵမ်ၵၢင်းမၼ်းႁႄ ယွၵ်ႇသႂ်ႇယွၵ်ႇသႂ်ႇယိင်းၼၼ်ႉယူႇယဝ်ႉၼႃႇ။ ယိင်းလႆႈၸႂ်ထူၼ်ႈယဝ်ႉဝႃႈ မၼ်းယွၵ်ႇသႂ်ႇၵမ်းလႂ် ယိင်းၼႆႉတႄႉၶႅမ်ႉၵမ်းၼၼ်ႉၼႃႇ။ မၢင်ၵမ်းယိင်းပေႃးယိပ်းမီႇထူဝ်ႇတႅပ်ႇယိင်းပၼ်မၼ်း ႁႂ်ႈမၼ်းလေႃႇသႂ်ႇႁႅင်းႁႅင်း ဢၵျွင်းဝႃႈၶႅမ်ႉတႄႉလူင် ၶွင်ၽူႈၸၢႆးၼႆႉ။ ႁဵတ်းၼၼ်သေ ႁိုင်ယူႇမွၵ်ႈ 10 မိၼိတ်ႉၼႆႉ လုင်းသႅင်ယုၵ်ႉဝႆႉမႃးတိၵ်းတိၵ်း သဵင်ၶၢင်းမၼ်းၵေႃႈမေႃးဢိုဝ်ႉဢိုဝ်ႉႁႄ တမ်ၶဝ်ႈထူဝ်ႇတႅပ်ႇယိင်းပွတ်းတိူၵ်ႈပွတ်းတိူၵ်ႈ။ သိုပ်ႇၼၼ်ႉၸင်ႇၼိမ်လူင်းၵႂႃႇ။ ယိင်းၵေႃႈၶႅမ်ႉၼႃႇလႄႈ ၼႅတ်ႈဢဝ်ၶႃယိင်းလူင်းၼိူဝ်မႃႇမၼ်းႁႄၵေႃႈ ၵွတ်ႇမၼ်းၸပ်းတူဝ်ယိင်းဝႆႉ မိူၼ်ၼမ်ႉယိင်းသိတ်းဢွၵ်ႇၵႂႃႇဝႆႉၵေႃႈလူလူ မၼ်းၶႅမ်ႉထူၼ်ႈယဝ်ႉဝႃႈၽွင်းၼၼ်ႉ။ ႁဵတ်းၼၼ်သေ ၶိုၼ်းၼၼ်ႉ ယိင်းၵေႃႈလႆႈမႃးၼွၼ်းတီႈႁိူၼ်းလုင်းသႅင်ၶဝ်တႄႉ ၼင်ႇဝႃႈ မႄႈၵေႃႈဝႃႈ ပေႃးပႃႈၶမ်းလူဝ်ႇၸႂ်ႉၵေႃႈ ႁႂ်ႈယိင်းၼွၼ်းတီႈႁိူၼ်းၶဝ် ၶၢဝ်းပိၵ်ႉႁဵၼ်းၼႆႉၼႆလႄႈ ႁဵတ်းႁႂ်ႈၶဝ်တင်းလုင်းသႅင်သေ ၶၢဝ်းတၢင်းပိၵ်ႉႁဵၼ်း ၶၢဝ်းဢွၵ်ႇဝႃႇၼၼ်ႉတႄႉ လုင်းသႅင်တႄႉ ဢမ်ႇၵႂႃႇတၢင်းလႂ်။ ပေႃးမီးတိုဝ်ႉတၢင်းၼႆ မၼ်းၵေႃႈၵိၼ်ထူဝ်ႇတႅပ်ႇယိင်းၵူႈဝၼ်းယဝ်ႉၼႃႇ။ တႄႇဢဝ်ၼၼ်ႉမႃးၵေႃႈ ၵႃႈၶဝ်ႈမုၼ်းၵေႃႈ မၼ်းၵႆႉပၼ်ယိင်း၊ ၵူၺ်ႈလူင်မၼ်းၵေႃႈ မၼ်းၵႆႉလဵင်ႉယိင်း တေႃႇယိင်းပေႃးတွပ်ႇၸၼ်ႉ 10 ယဝ်ႉၼႃႇ။ ယိင်းပေႃးၶႂ်ႈၸပ်းၸႂ် ၶွင်လူင်မၼ်းၼၼ်ႉႁႄယဝ်ႉၼႃႇ။ ၵူၺ်းၵႃႈ ဢမ်ႇပဵၼ်လႆႈလူးၼေႃႈ၊ လုင်းသႅင်မီးမေးဝႆႉယဝ်ႉလူး။ တွပ်ႇၸၼ်ႉ 10 ယဝ်ႉၵေႃႈ ဢမ်ႇလႆႈထူပ်းလုင်းသႅင်ထႅင်ႈ၊ ၵူၺ်းလႆႈဢဝ်မၢၵ်ႇၶိူဝ်တၢင်ၵူၺ်းယဝ်ႉဝႃႈ တေႃႈလဵဝ်တႄႉ။ ႁဵတ်းၼၼ်သေ ၸိူင်းၽွင်းတိုၵ်ႉပဵၼ်လုၵ်ႈႁဵၼ်း သုတ်းၵႂႃႇတီႈၼႆႈယဝ်ႉၶႃႈ။ ထွမ်ႇတူၺ်းယဝ်ႉ သင်ဝႃႈလႆႈၸႂ်ၼႆ ယႃႇလိုမ်းၵူတ်းလၢႆႉပၼ်ၶႃႈၼေႃႈ။ သင်ဝႃႈပႆႇလႆႈတိတ်းတၢမ်းၶွင်ႉၼႆၵေႃႈ ယႃႇလိုမ်းတိတ်းတၢမ်းပႃးၶႃႈၼႃႈ။ မႂ်ႇသုင်ၵူႈၵေႃႉၶႃႈ။